မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ႁဝ်းၶဝ်တေမႃးလၢတ်ႈလွင်ႈလုၵ်ႈႁဵၼ်း ဢၼ်ယူႇၼႂ်းႁႅင်းၵၢၼ်ၼႂ်းမိူင်းထႆးၼႆႉ ယဝ်ႉၵေႃႈ ပိူဝ်ႈသင်ၸိူဝ်ႉဝႃႈ လုၵ်ႈႁဵၼ်း ပိူဝ်ႈမီးဢၼ်ၶႂ်ႈႁဵၼ်း လိၵ်ႈၽႃႇသႃႇၵေႃႈလႆႈၼၼ်ႉၼႃႇၼေႃႈ ၵေႃႈတေမီးတိုဝ်ႉတၢင်း တႃႇတေၶဝ်ႈႁဵၼ်းလႆႈၼႆဢေႃႈ။ ၵွပ်ႈၼႆလႄႈ မိူဝ်ႈၼႆႉ ႁဝ်းၶဝ်ၵေႃႈ ၽိတ်ႈမွၵ်ႇဝႆႉတီႈ ၵူၼ်းႁဵတ်းၵၢၼ်ၵႆႉသိတ်ႉၶႃႈၼေႃႈ ပီႈႁွင်ႉပီႈၶိမ်းၼႆၶႃႈ။ မႂ်ႇသုင်ၶႃႈပီႈ။ မႂ်ႇသုင်ၶႃႈ။ ဢေႃႈၶႃႈ ဢွၼ်တၢင်းသုတ်းၶႃႈၼေႃႈ ၵပ်းသိုပ်ႇပၼ်တူဝ်ဢိတ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ၵေႃႈၸိုဝ်ႈဝႃႈၶိမ်းၼႆၶႃႈၼေႃႈ မၢင်ၵေႃႉၵေႃႈတေႁွင်ႉဝႃႈၼွင်ႉႁၢၼ်ၼႆၵေႃႈလႆႈၶႃႈ။ ဢေႃႈၶႃႈ တေႃႈလဵဝ်ႁဵတ်းသင်ဝႆႉယူႇ ႁဵတ်းဝႆႉၶႃႈၼေႃႈ။ ဢေႃႈၶႃႈ တေႃႈလဵဝ်ၵေႃႈႁဵတ်းၵၢၼ်ဝႆႉတီႈသိတ်ႉၶႃႈၼေႃႈ ၵေႃႈပဵၼ်ၽူႈၸတ်းၵၢၼ်လႄႈပဵၼ် မေႃသွၼ်ၽႃႇသႃႇထႆးဝႆႉၼႆၶႃႈ။ ဢေႃႈ ယိၼ်းဝႃႈသိတ်ႉၼႆႉႁဵတ်းၵၢၼ် ပိုတ်ႇဝႆႉပၼ်ႁူင်းႁဵၼ်းၼၼ်ႉၼႃႇၼေႃႈ ယဝ်ႉၵေႃႈႁႂ်ႈပဵၼ်တႃႇၵူၼ်းႁႅင်းၵၢၼ်ၶဝ်မႃးႁဵၼ်းၼႆ ဢၼ်ၼႆႉႁဵတ်းၸိူင်ႉႁိုဝ်လႄႈ သိတ်ႉသမ်ႉႁဵတ်းၸိူင်ႉႁိုဝ်လႄႈ ပေႃးပဵၼ်မႃး ယဝ်ႉၵေႃႈ တေႃႈလဵဝ်သမ်ႉ သိတ်ႉသမ်ႉႁဵတ်းသင်ဝႆႉယူႇၼၼ်ႉၼႃႇ။ ဢေႃႈ ၵေႃႈသိတ်ႉ ၵေႃႈၶႂ်ႈလၢတ်ႈဢိတ်းၶႃႈၼေႃႈ သိတ်ႉၵေႃႈတႄႇမႃးတႄႇမိူဝ်ႈ 2013 ၶႃႈၼေႃႈ လူၺ်ႈၸုမ်း SYP ၼႆၶႃႈၼေႃႈ ယဝ်ႉၵေႃႈတင်း Partner Relief ၼႆၶႃႈ။ ဢေႃႈ ၵေႃႈတႄႇတင်ႈမႃး ယိူင်းမႂ်ႇသမ်ႉတႄႇတင်ႈမႃး ႁဵတ်းသင်လႄႈ သမ်ႉတႄႇတင်ႈမႃး ႁဵတ်းၼႆၶႃႈၼေႃႈ။ မိူဝ်ႈၼၼ်ႉၵေႃႈတေပဵၼ် ၵွပ်ႈတႃႇၵူၼ်းႁႅင်းၵၢၼ် ယၢၼ်မိူင်းတီႈမႃးယူႇၼႂ်းမိူင်းထႆးၼႆၶႃႈၼေႃႈ တွၼ်ႈတႃႇၶဝ်တေလႆႈမေႃ ၽႃႇသႃႇၼႆၶႃႈ ၽႃႇသႃႇထႆး ယဝ်ႉၵေႃႈပဵၼ် ၶွမ်ႇပိဝ်ႇတိူဝ်ႇၼႆၶႃႈၼေႃႈ မိူဝ်ႈတႄႇတႄႇၶႃႈၼေႃႈ ႁႄႉၵေႃႈဝၢႆးလင်မႃးၼႆႉၵေႃႈတေမီးပႃး ၽႃႇသႃႇဢင်းၵိတ်ႉႁႄႉ ယဝ်ႉၵေႃႈၶိုၼ်းမီးမႃးထႅင်ႈလိၵ်ႈၶႄႇၼႆၶႃႈ။ တႄႉၸိူင်ႉၼႆ တေႃႈလဵဝ်ၼႆႉ ၵႆႉသိတ်ႉသမ်ႉသွၼ်ႁၢင်ႈပၼ်ဢၼ်လႂ်ၽွင်ႈၶႃႈၼေႃႈ။ တေႃႈလဵဝ်ၶႃႈၼေႃႈ ၵေႃႈတေမီးဝႆႉ လိၵ်ႈထႆးၶႃႈၼေႃႈ ၽႃႇသႃႇထႆး မီးဝႆႉလိၵ်ႈဢင်းၵိတ်ႉ လိၵ်ႈၶႄႇ ယဝ်ႉၵေႃႈ GED ၶႃႈ ယဝ်ႉၵေႃႈမီးၶွမ်ႇပိဝ်ႇတိူဝ်ႇပႃးၶႃႈ။ ဢေႃႈ ပေႃးၸိူင်ႉၼႆ တေမီးမေႃႁႃႈၽႃႇသႃႇၸိူင်ႉၼႆ ပေႃးၼႆ။ ဢေႃႈၶႃႈ ပေႃးၸိူင်ႉၼႆ ၼႆႉၵေႃႈပဵၼ်တိုဝ်ႉတၢင်းလီ တွၼ်ႈတႃႇၵူၼ်းႁႅင်းၵၢၼ်ယၢၼ်မိူင်းၶဝ်ၼၼ်ႉၼႃႇၼေႃႈ ပိူဝ်ႈၽႂ်ၶႂ်ႈသွၼ်ၼႆႉ ဢၼ်ၼႆႉၼႆႉ ၶႂ်ႈႁႂ်ႈသပ်းလႅင်းၼႄပၼ်လွင်ႈ GED ဢိတ်းၼိုင်ႈၼၼ်ႉၼႃႇၼေႃႈ ဝႃႈမၼ်း GED ၼႆႉ မၼ်းပဵၼ်ၽႃႇသႃႇၸိူင်ႉႁိုဝ်ၼၼ်ႉၼႃႇ မၢင်ၵေႃႉၵေႃႈတေၶဝ်ႈၸႂ် မၢင်ၵေႃႉတေဢမ်ႇပႆႇၶဝ်ႈၸႂ်ၼႆ ၶႂ်ႈႁႂ်ႈသပ်းလႅင်းပၼ်ၵႂၢင်ႈၵႂၢင်ႈဢိတ်းၼိုင်ႈ GED ၼႆႉ မၼ်းႁဵတ်းႁိုဝ်ၽွင်ႈၼၼ်ႉၼႃႇ။ ပေႃးတေ GED ၼႆႉၵေႃႈ ပေႃးႁဝ်း ၵေႃႈမိူၼ်ၸိူင်ႉႁဵၼ်း ပေႃးထဵပ်ႈၵၼ်တင်းၼႆႉၵေႃႈ မိူၼ်ၸိူင်ႉ မေႃးပၢႆ ႁဵတ်းၼႆၶႃႈၼေႃႈ။ ၵေႃႈတေႁဵၼ်း တႃႇတေဢဝ်ၵႂႃႇႁဵၼ်းတေႃႇၼႂ်းမႁႃႇဝိထယႃးလႆးၼႆၶႃႈ ၼႂ်းတၵ်ႉၵတူဝ်ႇ ႁဵတ်းၼႆၶႃႈ။ ၵေႃႈတေႁဵၼ်းယူႇတီႈသီႇၽႃႇသႃႇၼႆၶႃႈၼေႃႈ။ ဢၼ်ႁဝ်းလူဝ်ႇႁဵၼ်းၼၼ်ႉၶႃႈၼေႃႈ ၵေႃႈတေမီး ပိူၼ်ႈႁွင်ႉဝႃႈ သၢႆႉဢႅၼ်ႉႁေ မႅတ်ႉႁေၶႃႈၼေႃႈ ယဝ်ႉၵေႃႈ သင်ၶူမ်းႁေ ယဝ်ႉၵေႃႈ ဢင်းၵိတ်ႉၼႆၶႃႈၼေႃႈ ၵၢၼ်တႅမ်ႈ ၵၢၼ်ဢၢၼ်ႇ ႁဵတ်းၼႆၶႃႈ။ ဢေႃႈၶႃႈ ၶႃႈ ၼႆ ပေႃးၸိူင်ႉၼႆၼႆႉ ဢၼ်တေႃႈလဵဝ်ၼႆႉၵေႃႈ ယိူင်းမၢႆတႄႉၵေႃႈ ပဵၼ်တွၼ်ႈတႃႇၵူၼ်းႁႅင်းၵၢၼ်ယၢၼ်မိူင်းၼၼ်ႉၼႃႇၼေႃႈ။ ဢၼ်ပေႃးၸိူင်ႉၼႆၼႆႉ ပၢႆးပိင်ႇၺႃႇၼႆႉ မၼ်းလမ်ႇလွင်ႈတႃႇၵူၼ်းႁႅင်းၵၢၼ်ယၢၼ်မိူင်း ဢၼ်မႃးမီးၼႂ်းမိူင်းထႆးၼႆႉ ၸိူင်ႉၽွင်ႈၶႃႈ။ ပေႃးတူဝ်ၶႃႈတႄႉၶႃႈဝႃႈ ပၢႆးပိင်ႇၺႃႇ လမ်ႇလွင်ႈၸိူင်ႉႁိုဝ်ၼႆၶႃႈၼေႃႈ ၵေႃႈပေႃးဝႃႈ ႁဝ်းပေႃးပဵၼ်ၵူၼ်းႁႅင်းၵၢၼ်ယၢၼ်မိူင်းဢဝ်ၼႆၶႃႈၼေႃႈ ႁဝ်းပေႃးမီး ၶေႃႈယုပ်ႈယွမ်းဝႃႈ ပဵၼ်ၵူၼ်းႁႅင်းၵၢၼ်ဢဝ်ၼႆ ႁဝ်းဢမ်ႇတဵမ်ထူၼ်ႈလၢႆလၢႆမဵဝ်းၼႆၶႃႈၼေႃႈ လွင်ႈလူၺ်ႈပပ်ႉပိူင်ႁေၼႆၵေႃႈ တႃႇတေၽိူမ်ႉၼမ်ႉၵတ်ႉႁႂ်ႈတူဝ်ၵဝ်ႇလႆႈမီးတိုဝ်ႉတၢင်း တႃႇတေႁႃၵၢၼ်ငၢႆႈ ပၼ်တိုဝ်ႉတၢင်း တႃႇတေၸႂ်ႉၸၢတ်ႈပၢၼ်ၵႂႃႇ ၼႂ်းဝၼ်းတၢင်းၼႃႈၼႆၵေႃႈ ၶႃႈဝႃႈပၢႆးပိင်ႇၺႃႇၼႆႉၵေႃႈ လမ်ႇလွင်ႈဢၼ်ၼိုင်ႈၼႆၶႃႈ။ လူၺ်ႈသၽေႃႉ ၽႃႇသႃႇၼႆၶႃႈၼေႃႈ ပေႃးသင်ဝႃႈႁဝ်းမေႃၽႃႇသႃႇ ဢၼ်လႂ်ဢၼ်ၼိုင်ႈ လွတ်ႈလွတ်ႈလႅဝ်းလႅဝ်းၼၼ်ႉၵေႃႈ မိူၼ်ၸိူင်ႉႁဝ်းယူႇမိူင်းထႆးၼႆႉၵေႃႈ မိူၼ်ၸိူင်ႉႁဝ်းမေႃလိၵ်ႈထႆး ၶႅမ်ႉၶႅမ်ႉၼႆႉၵေႃႈ မၼ်းၵေႃႈတေလီတႃႇတူဝ်ၶဝ်ႁႂ်ႈၼၼ်ႉၶႃႈဢေႃႈ။ ပေႃးၸိူင်ႉၼႆ ပွင်ႇဝႃႈတႄႉၵေႃႈ သင်ဝႃႈႁဝ်းမေႃလိၵ်ႈထႆးၼႆႉၵေႃႈ မႃးႁႃၵၢၼ်ငၢၼ်းငၢႆႈဢိတ်းၼၼ်ႉၼႃႇၼေႃႈ ပီႈၼေႃႈ။ ဢေႃႈၶႃႈ ၶႃႈ ၵေႃႈတေလႆႈ လိူဝ်သေလိၵ်ႈထႆးၵေႃႈ တေမီးတၢင်ႇမဵဝ်းၼႃႇၶႃႈၼေႃႈ ၼိုင်ႈမေႃၼမ်ၵေႃႈ ၼိုင်ႈလီႁႂ်ႈၼၼ်ႉၶႃႈ။ ဢေႃႈ ပေႃးၸိူင်ႉၼႆၵေႃႈ မၼ်းမီးတိုဝ်ႉတၢင်းၼမ်ၼၼ်ႉၼႃႇၼေႃႈ။ ၶႃႈ ၼႆ ပေႃးၸိူင်ႉၼႆ ပေႃးႁဝ်းမႃးတူၺ်းၵႂႃႇ ႁူင်းႁဵၼ်းသိတ်ႉတေႃႈလဵဝ် ဢၼ်မႃးၶိုၼ်ႈၼႆႉၼႆ လုၵ်ႈဢွၼ်ႇဢၼ်မႃးၶိုၼ်ႈၸိူင်ႉၼႆၶႃႈၼႆႉ တေလႆႈဝႃႈၸိူင်ႉ ပႅၵ်ႉၵရဝ်ႇၶဝ်ၼႆႉ မၼ်းတေမီးပဵၼ်ၸိူင်ႉႁိုဝ်ဝႆႉၼၼ်ႉၼႃႇၼေႃႈ ပဵၼ်ၵူၼ်းၸိူင်ႉႁိုဝ်မႃးၶိုၼ်ႈၵမ်ႈၼမ်ၼၼ်ႉၼႃႇ။ ဢေႃႈၶႃႈ မိူဝ်ႈၵမ်ႈၼမ်ၵေႃႈ တေပဵၼ်ၵူၼ်းႁဵတ်းၵၢၼ်ၶႃႈၼေႃႈ။ မိူဝ်ႈၶႃႈမႃးႁူႉၸၵ်းသိတ်ႉမႂ်ႇမႂ်ႇၵေႃႈ ၵမ်ႈၼမ်ၵေႃႈ တေပဵၼ်ၵူၼ်းႁဵတ်းၵၢၼ် ၵၢင်ဝၼ်း ယဝ်ႉၵေႃႈ ပဵၼ်ဢသၢၵ်ႈမွၵ်ႈ 20 ပၢႆ တေႃႇထိုင် 30 ပၢႆၼႆၶႃႈၼေႃႈ။ 40 ၵေႃႈတေမီးမႃး တႄႇဝႃႈၵေႃႈ ၵမ်းဢေႇႁဵတ်းၼၼ်ၶႃႈ။ ၵမ်ႈၼမ်ၵေႃႈ ပဵၼ်ၵူၼ်းႁဵတ်းၵၢၼ်ႁေမႃးႁဵၼ်းႁဵတ်းၼၼ်ၶႃႈဢေႃႈ။ ၶႃႈ ၼႆ ပေႃးၸိူင်ႉၼႆၼႆ ပေႃးလၢတ်ႈမွၵ်ႈဢသၢၵ်ႈၼႆႉ တေမီးမွၵ်ႈဢသၢၵ်ႈၵႃႈႁိုဝ်ၶႃႈၼေႃႈ။ ယဝ်ႉၵေႃႈ ဢၼ်ႁဵတ်းသင်လႄႈ ၶဝ်သမ်ႉမႃးႁဵၼ်းတီႈသိတ်ႉၼၼ်ႉၼႃႇၼေႃႈ။ ဢေႃႈ ဢသၢၵ်ႈတေႃႈလဵဝ်ၼႆႉ တေ ပေႃးတေႃႈလဵဝ်ၼႆႉ တေပဵၼ်မွၵ်ႈ 16 ဢေႃႈၶႃႈ 16 ၵေႃႈတေမီးမႃးၼမ်ဢေႃႈၶႃႈ။ ယဝ်ႉၵေႃႈ တေႃႇထိုင်မွၵ်ႈ 35 ၼႆၶႃႈ။ ဢေႃႈ ပေႃးၸိူင်ႉၼႆတႄႉၵေႃႈ တေဢဝ် 16 ထိုင် 35 ၼႆႉ လုၵ်ႈႁဵၼ်းတိုၵ်ႉမီးၼမ်ၼၼ်ႉၼႃႇၼေႃႈ။ ဢေႃႈၶႃႈ။ ဢေႃႈၶႃႈ ၼႆ ၶဝ်သမ်ႉယိူင်းဢၢၼ်းၸိူင်ႉႁိုဝ်သေလႄႈ ၶၢမ်ႈမႃးၶိုၼ်ႈတီႈသိတ်ႉၶႃႈလႃႇ ပေႃးၼႆပီႈ။ ပေႃးပဵၼ်ၵူၼ်းဢၼ်ႁဵတ်းၵၢၼ်ၼႆၶႃႈၼေႃႈ ဝႃႈမိူၼ်ၸိူင်ႉ ဢသၢၵ်ႈၼမ်ဢေႃႈ 20 ပၢႆ ၼၼ်ႉၵေႃႈ 30 ပၢႆၼႆၵေႃႈ တၢင်းယိူင်းၶဝ်ၵေႃႈ မိူၼ်ၸိူင်ႉၶႂ်ႈမေႃၽႃႇသႃႇတၢင်ႇမဵဝ်း ၶႂ်ႈၽိူမ်ႉၼမ်ႉၵတ်ႉတူဝ်ၸဝ်ႈၵဝ်ႇလႄႈ မႃးႁဵၼ်းႁဵတ်းၼၼ်ၶႃႈ။ ၼၼ်ႉၵေႃႈ မၢင်ၵေႃႉၵေႃႈ မီးၶေႃႈယုပ်ႈယွမ်း မၼ်းမိူၼ်ၸိူင်ႉၵၢင်ၺႃးၼႂ်းၼႃႈၵၢၼ်ၼႆၶႃႈၼေႃႈ။ ၵၢင်ၺႃး ဝႃႈ ႁဝ်းလူဝ်ႇလႆႈမီးၼမ်ႉၵတ်ႉၸိူင်ႉၼႆၼႃႇ ၸင်ႇလႆႈႁဵတ်းၵၢၼ်ၸိူင်ႉၼႆၼႆၶႃႈ။ ဢၼ်ၼၼ်ႉၵေႃႈပဵၼ်လွင်ႈတၢင်းဢၼ်ၶဝ်မႃးႁဵၼ်းၼႆၶႃႈ။ ဢေႃႈ ၵူၺ်းၵႃႈ ပေႃးပဵၼ်ၵူၼ်းၼုမ်ႇၼႆၶႃႈၼေႃႈ မၼ်း 16 17 ၼႆၵေႃႈ ၶဝ်ၵေႃႈတေမႃးႁဵၼ်းဝႆႉထႃႈ ႁဵၼ်းၼႂ်းဢင်းၵိတ်ႉဝႆႉထႃႈႁႃႉ ႁဵၼ်းလိၵ်ႈထႆးဝႆႉထႃႈႁႃႉၼႆ မၢင်ၵေႃႉၵေႃႈတေႁဵၼ်းပႃး กศน. မၢင်ၵေႃႉၵေႃႈတေႁဵၼ်း တေႁၢင်ႈႁႅၼ်းတူဝ်ၸဝ်ႈၵဝ်ႇ ႁႂ်ႈႁဵၼ်းတေႃႇ GED ၼၼ်ႉၶႃႈ။ ဢေႃႈ ဢေႃႈၶႃႈၼႆႉ ဢၼ်ၼႆႉၼႆႉၵေႃႈ ၶႂ်ႈထၢမ်တူၺ်းဢိတ်းၼိုင်ႈၼႆႉ မၼ်းပဵၼ်ပိုတ်ႇမႃးတႃႇႁႅင်းၵၢၼ်ယၢၼ်မိူင်းၼၼ်ႉၼႃႇၼေႃႈ ပိူဝ်ႈပဵၼ်ႁႅင်းၵၢၼ်ယၢၼ်မိူင်းၵေႃႈ လုၵ်ႉမႃးတီႈမိူင်းမၢၼ်ႈႁဝ်းၼႆႉ ယဝ်ႉၵေႃႈ တေႃႈလဵဝ် ငဝ်းလၢႆးၵႆႈမိူင်းမၢၼ်ႈႁဝ်းၵေႃႈ ဢမ်ႇပေႃးလီၼႆ ဝၢႆးသေ သိုပ်ႇယိုၼ်ႈဢႃႇၼႃႇမႃးၼႆႉၼၼ်ႉၼႃႇၼေႃႈ ၵႆႈႁူင်းႁဵၼ်းသိတ်ႉၼႆႉ လုၵ်ႈဢွၼ်ႇတွင်ႇၼမ်မႃးႁႅင်းႁႃႉၼၼ်ႉၼႃႇၼေႃႈ ယဝ်ႉၵေႃႈ မီးလွင်ႈၶဵင်ႇတႃႉၸိူင်ႉႁိုဝ်ၽွင်ႈၼၼ်ႉၼႃႇၼေႃႈ ၵွၼ်ႇပႆႇသိမ်းဢႃႇၼႃႇလူးၼၼ်ႉၼႃႇၼေႃႈ ၵွၼ်ႇဝၢၼ်ႈမိူင်းႁဝ်းပႆႇသုၵ်ႉသၵ်ႉလူးၼႆ ၵႆႈႁူင်းႁဵၼ်းသိတ်ႉၼႆႉ မီးၵူၼ်းမႃးသွၼ်လိၵ်ႈၼမ်ယူႇႁႃႉ ပဵၼ်ၸိူင်ႉႁိုဝ်ၼၼ်ႉၼႃႇ လွင်ႈလႅၵ်ႈလၢႆႈမၼ်းၵေႃႈ မၼ်းမီးၸိူင်ႉႁိုဝ်ၽွင်ႈၶႃႈပီႈ။ ဢေႃႈၶႃႈ ဢေႃႈ ၵေႃႈ ၶႃႈၵေႃႈႁဵတ်းၵၢၼ်တီႈသိတ်ႉမႃးလႆႈ 2 ပီၵူၺ်းၶႃႈၼေႃႈ။ ၶႃႈ ၵေႃႈ တေ ဢၼ်ၶႃႈႁၼ်ၼၼ်ႉ လွင်ႈလႅၵ်ႈလၢႆႈၼႆႉၵေႃႈ တေမီးၵူၼ်းၼုမ်ႇၼႆႉ သူၼ်ၸႂ်ၼမ်ၶိုၼ်ႈ ႁဵတ်းၼႆၶႃႈ။ မိူၼ်မိူဝ်ႈၶႃႈဝႃႈတႄႉတႄႉၼၼ်ႉ မိူဝ်ႈတႄႉတႄႉၶႃႈမႃးၼႆႉၵေႃႈ ၵူၼ်းဢၼ်မႃးႁဵၼ်းၼႆႉ တေပဵၼ်ၵူၼ်းဢသၢၵ်ႈ ၶႂ်ႈဝႃႈၼမ်ဢိတ်းၼႆၶႃႈၼေႃႈ။ မၼ်းမီးႁဵတ်းၵၢၼ်ဝႆႉယဝ်ႉ ႁဵတ်းၼႆ ၵေႃႈၵႃႈမွၵ်ႈပၢႆပီပူၼ်ႉမႃးယဝ်ႉ တေႃႇထိုင်ပီၼႆႉၼႆၶႃႈၼေႃႈ။ ဢၼ်ၶႃႈႁၼ်လွင်ႈလႅၵ်ႈလၢႆႈၵေႃႈ ၵူၼ်းၼုမ်ႇ ၶႃႈ မၢင်ၵေႃႉၵေႃႈတေ တၢမ်ႇဢသၢၵ်ႈပႆႇထိုင် 16 ၵေႃႈ ၶႂ်ႈဝႃႈသူၼ်ၸႂ်မႃးႁဵၼ်းဢဝ် ႁဵတ်းၼႆၶႃႈ။ ၵေႃႈၵူၼ်းၼုမ်ႇဢၼ်ပဵၼ်လုၵ်ႉမႃးမႂ်ႇမႂ်ႇ ႁဵတ်းၼႆၶႃႈၼေႃႈ ဢၼ်ပႆႇမီး ပႆႇမေႃလိၵ်ႈထႆးဢိတ်း ႁဵတ်းၼႆ ၵေႃႈတေမႃးၶိုၼ်ႈႁဵၼ်းၼမ်ဝႆႉၶႃႈ။ ဢေႃႈ ယဝ်ႉၵေႃႈတေမီး မၼ်းတေဢမ်ႇၸႂ်ႈၸၢဝ်းၶိူဝ်းတႆးမဵဝ်းလဵဝ်ၶႃႈၼေႃႈ ၵေႃႈတေႁၼ်လႆႈဝႃႈ ၸၢဝ်းၶိူဝ်းတၢင်ႇမဵဝ်းၵေႃႈ သူၼ်ၸႂ်ၶႂ်ႈႁဵၼ်းမႃးၼမ်ၼႆၶႃႈ။ ဢေႃႈၶႃႈၼႆႉ ပေႃးၸိူင်ႉၼႆၼႆႉ ယူႇတီႈၵႆႈႁူင်းႁဵၼ်းသိတ်ႉၼႆႉႁေ ၶဝ်မႃးၶိုၼ်ႈႁေၵေႃႈ မၼ်းၵမ်ႉၸွႆႈတႃႇၶဝ်ၸိူင်ႉႁိုဝ်လၢႆလၢႆၽွင်ႈၼၼ်ႉၼႃႇၼေႃႈ။ ဢမ်ႇၸႂ်ႈဝႃႈ ၼႂ်းႁႅင်း ၼႂ်းၵၢၼ်ၵူၺ်းႁႃႉ မၼ်းမီးတီႈၵမ်ႉၸွႆႈထႅင်ႈတီႈလၢႆၽွင်ႈၼၼ်ႉၼႃႇၼေႃႈ။ ဢၼ်ၵမ်ႈၼမ်ၵေႃႈ တေပဵၼ်ၼႃႈၵၢၼ်ၵမ်ႈၼမ် ဢၼ်ၼႃႈၵၢၼ်ၶႃႈၼေႃႈ။ ၵူၺ်းၵႃႈ တၢင်ႇမဵဝ်းၵေႃႈတေ ဢၼ်မိူၼ်ၶႃႈဝႃႈ ၽိူမ်ႈၼမ်ႉၵတ်ႉပၼ်ၶဝ်ၼႃႇၼေႃႈ။ မၢင်ၵေႃႉၵေႃႈ တေမီးတိုဝ်ႉတၢင်း တေၽႅၼ် ၶႃႈ တႃႇတူဝ်ၸဝ်ႈၵဝ်ႇဝႆႉဢဝ်ၼႆၶႃႈၼေႃႈ။ တႃႇတေၵႂႃႇမိူဝ်းၼႃႈ ၶဝ်ၵေႃႈတေမႃးဢဝ်ၼမ်ႉၵတ်ႉၵၼ်ၼႆၼႆၶႃႈဝႃႈ။ ဢၼ်ၼၼ်ႉၵေႃႈ ပဵၼ်ဢၼ်ၸွႆႈထႅမ်ပၼ်ၶဝ် လူဝ်ႇၵႂႃႇထႅင်ႈတၢင်းၼႃႈ။ မၢင်ၵေႃႉ လူဝ်ႇၶႂ်ႈၵႂႃႇႁဵၼ်း ယူႇၼီႇဝႃႇသီႇတီႇ ႁဵတ်းၼႆၶႃႈ။ ၶဝ်ၵေႃႈမႃးဢဝ်ၼမ်ႉၵတ်ႉ ဢဝ်ၼမ်ႉဢၼ်တၢင်းႁေၵေႃႈ ဢမ်ႇၵႆႈသိုပ်ႇၵႂႃႇႁဵၼ်းမိူဝ်းၼႃႈၼၼ်ႉၶႃႈ။ ဢေႃႈ ပေႃးၸိူင်ႉၼႆတႄႉၵေႃႈ ဢၼ်ၼၼ်ႉၼႆႉ ဢမ်ႇၸႂ်ႈဝႃႈ ၵမ်ႉၸွႆႈလွင်ႈ တႃႇတေႁဵတ်းၵၢၼ်ဢၼ်လဵဝ်ၼၼ်ႉၼႃႇၼေႃႈ။ သင်ၸိူဝ်ႉဝႃႈ မၼ်းၵေႃႈမီးတိုဝ်ႉတၢင်း တႃႇတေၵႂႃႇၶိုၼ်ႈၸၼ်ႉၸွမ်လႆႈ ၼႆၵေႃႈ ၼႆ တေႃႈလဵဝ်လူး ၵႆႈႁူင်းႁဵၼ်းသိတ်ႉၼႆႉ တွင်ႈတိုၵ်ႉမီး မိူၼ်ၸိူင်ႉဝႃႈ လုၵ်ႈႁဵၼ်း ဢၼ်ယူႇတီႈၵႆႈ ယူႇတီႈသွၼ်တီႈႁူင်းႁဵၼ်းသိတ်ႉႁေ လႆႈၵႂႃႇၶိုၼ်ႈႁူင်းႁဵၼ်းၸၼ်ႉၸွမ်ၼႆ တွင်ႈမီးၶႃႈ။ ဢေႃႈ ၵေႃႈမီးဝႆႉၶႃႈ။ တေႃႈလဵဝ်ၵေႃႈ မီးဝႆႉသီႇၵေႃႉၶႃႈ။ ဢေႃႈ တီႈ သီႇၵေႃႉ လုၵ်ႉတီႈ GED တီႈသိတ်ႉၵႂႃႇႁေ ယဝ်ႉၵေႃႈ ၵႂႃႇၶိုၼ်ႈၸၼ်ႉၸွမ်ၶႃႈၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ ၼႆႉ ၵွပ်ႈၼၼ် မိူဝ်ႈၼႆႉၵေႃႈမီးၽိသဵတ်ႇဢၼ်ၼိုင်ႈၶႃႈၼေႃႈ။ ၵေႃႈမီးလႆႈႁွင်ႉၶႅၵ်ႇမႃး လုၵ်ႈႁဵၼ်းသိတ်ႉၵေႃႉၼိုင်ႈၸွမ်းႁေ ယဝ်ႉၵေႃႈ ဢၼ်ၼႆႉၵေႃႈ ယူႇတီႈလုၵ်ႈႁဵၼ်းသိတ်ႉႁေၵေႃႈ သွၼ်တီႈလုၵ်ႈ ၵႆႈသိတ်ႉႁေ ယဝ်ႉၶိုၼ်ႈ GED ႁေ ယဝ်ႉၵေႃႈ လႆႈၵႂႃႇၶိုၼ်ႈၸၼ်ႉၸွမ်ဝႆႉယူႇၼႆဢေႃႈ။ ပေႃးၸိူင်ႉၼၼ်ၼႆ ႁဝ်းၶဝ်ၶႂ်ႈႁပ်ႉတွၼ်ႈၵေႃႉၼႆႉၼႆၶႃႈ။ ၶႂ်ႈၵပ်းသိုပ်ႇပၼ်ၸိုဝ်ႈဢိတ်းၶႃႈၼေႃႈ။ မႂ်ႇသုင်ၶႃႈ ၸိုဝ်ႈၶႃႈႁွင်ႉ ၸၢႆးၼေႃႇၶိူဝ်းၶႃႈ။ ၶႃႈ တေႃႈလဵဝ်ၵေႃႈ တေလႆႈဝႃႈ လႆႈၵႂႃႇၶိုၼ်ႈဝႆႉတီႈၸၼ်ႉၸွမ်ႁဵတ်းၼႆၶႃႈ။ ၸႂ်ႈၶႃႈ။ ဢေႃႈ ႁဵတ်းလႆႈ လႆႈၵႂႃႇၶိုၼ်ႈၸၼ်ႉၸွမ် ယဝ်ႉၵေႃႈ ႁဵတ်းၸိူင်ႉႁိုဝ်လႄႈ ႁၢမ်ႈၵႂႃႇ လႆႈၵႂႃႇၶိုၼ်ႈၵၼ်ၼႃႇၼေႃႈ ယဝ်ႉၵေႃႈ ၵဵဝ်ႇၵပ်းတင်းသိတ်ႉဝႆႉၸိူင်ႉႁိုဝ်ႁဵတ်းၼႆၼႆႉ သပ်းလႅင်းပၼ်ဢိတ်းၶႃႈ။ ဢေႃႈၶႃႈ မိူဝ်ႈၶႃႈတႄႇမႃးမိူင်းထႆးၶႃႈၼေႃႈ ၶႃႈၵေႃႈလႆႈမီး တိုဝ်ႉတၢင်း ဝၢႆးသေမႃးယူႇတီႈမိူင်းထႆးၼႆႉ မွၵ်ႈ 5-6 လိူၼ်ၼႆႉ ၶႃႈၵေႃႈလႆႈမီးတိုဝ်ႉတၢင်းၵႂႃႇႁဵၼ်းၽႃႇသႃႇဢင်းၵိတ်ႉတီႈ ၵႂၢမ်းဢင်းၵိတ်ႉတီႈႁူင်းႁဵၼ်းသိတ်ႉၶႃႈၼႃႇ။ တႄႇဢဝ်ၼၼ်ႉသေ ႁဵၼ်းၽႃႇသႃႇဢင်းၵိတ်ႉၵႂႃႇမွၵ်ႈ 1 ပီၼႆႉ ယဝ်ႉၵေႃႈ ႁူင်းႁဵၼ်းသိတ်ႉၵေႃႈ ၶဝ်ပိုတ်ႇပရူဝ်ႇၵရႅမ်ႇမႂ်ႇ ပဵၼ် GED မႃးၶႃႈၼေႃႈ။ ၶႃႈၵေႃႈၸၢမ်း တွပ်ႇၶဝ်ႈတူၺ်းၼႆ ယဝ်ႉၵေႃႈ ၶႃႈၵေႃႈလႆႈၶဝ်ႈ လႄႈ ၽိူဝ်ႇၶႃႈၵေႃႈလႆႈၶဝ်ႈ ၶႃႈၵေႃႈႁဵၼ်းၵႂႃႇမွၵ်ႈပီပၢႆၶိုင်ႈၼႆၶႃႈၼေႃႈ တေႃႇထိုင်တွပ်ႇ GED ယဝ်ႉတင်းမူတ်း။ ၽိူဝ်ႇတွပ်ႇယဝ်ႉၵေႃႈ တေၶိုၼ်ႈႁဵၼ်းၼႆ ၵူၺ်းၵႃႈ ဢမ်ႇမီး ထုၼ်းႁဵၼ်းၼႆ ၵမ်းလဵဝ်ၶႃႈၼေႃႈ။ ၸိူင်ႉၼၼ်လႄႈ ၶႃႈၵေႃႈပႂ်ႉၶၢဝ်းယၢမ်း တွၼ်ႈတႃႇတေႁႃထုၼ်းႁဵၼ်း မိူဝ်ႈၶႃႈပႂ်ႉၼၼ်ႉၵေႃႈ ၶႃႈၵေႃႈဢဝ်တိုဝ်ႉတၢင်းၼၼ်ႉသေၵႂႃႇႁဵတ်းၵၢၼ်ၸွႆႈၶိုၼ်းတီႈႁူင်းႁဵၼ်းသိတ်ႉၶႃႈၼေႃႈ။ ၵေႃႈပေႃးဝႃႈၶႃႈၵေႃႈႁဵၼ်းၽႃႇသႃႇဢင်းၵိတ်ႉ ၵေႃႈႁဵၼ်း GED ပႅပ်ႇႁဵၼ်းပၼ်လၢႆ ႁဵၼ်းလၢႆလၢႆၶႃႈၼေႃႈ။ တီႈၵျွင်း တီႈႁူင်းႁဵၼ်းၵေႃႈ ၸွႆႈထႅမ်ဝႆႉၼမ်လႄႈ ၶႃႈၵေႃႈမီးၸႂ်ၶႂ်ႈၸွႆႈထႅမ်ၶိုၼ်း ၸိူင်ႉၼၼ်လႄႈ ၵေႃႈၸွႆႈပၼ်ၶိုၼ်းမွၵ်ႈပီပၢႆၶိုင်ႈၼႆၶႃႈၼေႃႈ။ ၸဝ်ႈၶႃႈ တေႃႇထိုင်တေႃႈလဵဝ်ၵေႃႈ တိုၼ်း ပေႃးမီးၶၢဝ်းယၢမ်းတၼ်းၵေႃႈ ၸွႆႈၸွႆႈၸိူင်ႉၼၼ်ၶႃႈ။ ဢေႃႈ ဢေႃႈၶႃႈ ၼႆ ပေႃးၸိူင်ႉၼႆၼႆႉ မိူဝ်ႈၵႆႈႁဝ်းၶႃႈလိုမ်းထၢမ်ၼေႃႈ ၵႃႈၸႂ်ႉၸၢႆႇ တႃႇတေႁဵၼ်းတီႈသိတ်ႉလူးၼၼ်ႉၼႃႇၼေႃႈ မိူဝ်ႈႁဝ်းသွၼ် GED ၸိူင်ႉၼႆလူး ၵႃႈၸႂ်ႉၸၢႆႇမီးၸိူင်ႉႁိုဝ်ၽွင်ႈၼၼ်ႉၼႃႇၼေႃႈ။ မၢင်ၵေႃႉၵေႃႈဝႃႈ ပိူဝ်ႈႁဝ်းသွၼ် GED မၼ်းတေၵႃႈႁိုဝ် မၢင်ၵေႃႉၵေႃႈ ပိူဝ်ႈတႃႇၵႂႃႇသွပ်ႇၵေႃႈ မၼ်းႁၢမ်ႈၵႃႈ မၼ်းၵႃႈၼႆ ဢၼ်ၼၼ်ႉယူႇတီႈႁူင်းႁဵၼ်းသိတ်ႉသမ်ႉ ႁဵတ်းၸိူင်ႉႁိုဝ်ပၼ်ႁႃႉၶႃႈၼေႃႈ။ ၵူၼ်းဢၼ်ၶႃႈယူႇၸွမ်းၵူႈဝၼ်း ၵူၼ်းဢၼ်ၶႃႈလၢတ်ႈတေႃႇၸွမ်းၵူႈဝၼ်းၶႃႈၼေႃႈ။ ပေႃးႁဝ်းယူႇၸွမ်းၵူၼ်းဢၼ်မီးၸႂ်ၶႂ်ႈႁဵၼ်း မီးၸႂ်ၶႂ်ႈ မီးၸႂ်ၶႂ်ႈၶိုၼ်ႈယႂ်ႇ မီးၸႂ်ၶႂ်ႈသိုပ်ႇၵႂႃႇတၢင်းၼႃႈလီလီၼႆၵေႃႈ ႁဝ်းၵေႃႈတေမီးႁႅင်းၸႂ်ၵႂႃႇတိၵ်းတိၵ်းၶႃႈ။ မၢင်ဝၼ်းႁဝ်းၵေႃႈတေမီး ဝႃႈၸိူင်ႉၼင်ႇ မီးႁႅင်း ႁဝ်းၵေႃႈတေမီး ၵူၼ်းႁဝ်းၶႃႈၼေႃႈ ႁဝ်းၵေႃႈတေၶၢၼ်ႉ မၢင်ပွၵ်ႈၵေႃႈ ၵေႃႈယၢင်ႇၵေႃႈ ႁဝ်းယူႇၸွမ်းၵူၼ်းဢၼ်ပၼ်ႁႅင်းၸႂ်ႁဝ်းလႄႈ ၵူၼ်းဢၼ်ၶႂ်ႈႁဵၼ်းယူႇတလွတ်ႇ ၵေႃႈၵူႈၶိင်ႇၶၢဝ်းယၢမ်း မိူၼ်ၸိူင်ႉၼင်ႇႁဝ်းၼႆၵေႃႈ မၼ်းၵေႃႈတေၸွႆႈၵၼ်ၵႂႃႇၶႃႈၼေႃႈ။ ၸိူင်ႉၶႃႈၵေႃႈတေမီးဢူၺ်းၵေႃႉဢၼ်ၶႂ်ႈႁဵၼ်းၶႃႈ မၢင်ၵေႃႉၼႆႉ ၶဝ်လႆႈႁဵၼ်းႁဵတ်းၵၢၼ်ၼၵ်းႁႄၶႃႈၼႃႇ။ ယဝ်ႉၵေႃႈ ၶဝ်တိုၵ်ႉမႃးႁဵတ်းလႆႈ ယဝ်ႉၵေႃႈ ၶဝ်ၵေႃႈဝူၼ်ႉဝႃႈ ႁဵတ်းသင်လႄႈ ၶႃႈတေဢမ်ႇႁဵတ်းလႆႈၶႃႈလႃႇ ၼႆၸိုင် ၵေႃႈပၼ်ႁႅင်းၸႂ်တူဝ်ၵဝ်ႇၵေႃႈ ၸိူင်ႉၼၼ်ၶႃႈ။ ဢူဝ်ႇၶေႇ ပေႃးၸိူင်ႉၼႆၵေႃႈ ယူႇတီႈႁဝ်း ၸႂ်ႁဝ်းၶႂ်ႈၶတ်းၸႂ်ၸွမ်းႁေ ၶႂ်ႈႁၢင်ႈႁၢင်ႈၸွမ်းၼၼ်ႉၼႃႇၼေႃႈ။ ၵေႃႈၼႆ ဢၼ်ထႅင်ႈဢၼ်ၼၼ်ႉၼႃႇၼေႃႈ တေႃႈလဵဝ်ၵေႃႈ ၵႆႉမိူင်းမၢၼ်ႈႁဝ်းၵေႃႈ ငဝ်းလၢႆးဢမ်ႇလီၼၼ်ႉၼႃႇၼေႃႈ။ ယဝ်ႉၵေႃႈ ဢၼ်ႁွတ်ႈမႃးၼႂ်းမိူင်းထႆးၵေႃႈ မီးၼမ်ႁဵတ်းၼႆၼႆႉ ယူႇတီႈၼေႃႇၶိူဝ်းလူး ၶႂ်ႈႁၼ်ထိုင်ၸိူင်ႉႁိုဝ် တွၼ်ႈတႃႇပၢႆးပိင်ႇၺႃႇလႄႈ တင်းၵူၼ်းၼုမ်ႇၼႆႉ ၶႂ်ႈႁၼ်ထိုင်ၸိူင်ႉႁိုဝ်မႃးၼၼ်ႉၼႃႇၼေႃႈ။ ဢေႃႈၶႃႈ ပေႃးတွၼ်ႈတႃႇၵူၼ်းဢၼ်မႃးႁဵတ်းၵၢၼ်ၼႆႉၵေႃႈ ပိူဝ်ႈႁဝ်းမေႃၵႂၢမ်းပိူၼ်ႈဝႆႉ ဝႃႈၸိူင်ႉၼင်ႇ ႁဝ်းယူႇမိူင်းထႆးၼႆႉၵေႃႈ ႁဝ်းမေႃလိၵ်ႈထႆး ႁဝ်းမေႃလၢတ်ႈၵႂၢမ်းထႆး မေႃၶဵၼ်ၵႂၢမ်းထႆးၼႆႉၵေႃႈ မၼ်းၵေႃႈတေလီတွၼ်ႈတႃႇႁဝ်းၶႃႈၼႃႇၼေႃႈ။ ၼႂ်းၼႃႈၵၢၼ်ဝႃႈ ၼႂ်းၸၢတ်ႈပၢၼ်ၵူႈဝၼ်းဝၼ်းၶႃႈၼႃႇၼေႃႈ။ ပေႃးႁဝ်းမေႃလႆႈပႃးလိၵ်ႈဢင်းၵိတ်ႉလႄႈ ဢမ်ႇၼၼ်ၵေႃႈ လိၵ်ႈၶႄႇၼႆၵေႃႈ မၼ်းၶႅၼ်းတေလီတွၼ်ႈတႃႇၸၢတ်ႈပၢၼ်ႁဝ်းၶႃႈၼႃႇၼေႃႈ။ ႁဝ်းၵေႃႈၸၢင်ႈၵႂႃႇႁႃၵၢၼ်လႆႈလီလီ ယဝ်ႉၵေႃႈ ၸွႆႈထႅမ်ၵူၼ်းတီႈႁိူၼ်းႁဝ်းၶႃႈၼႃႇၼေႃႈ။ ဢေႃႈၶႃႈၼႆႉ ပေႃးၸိူင်ႉၼႆၼႆႉ ၵႆႉတေႃႈလဵဝ်ၼႆႉ ၵႆႉႁူင်းႁဵၼ်းသိၼ်ႇၼႆႉ မၼ်းပဵၼ်သွၼ်ပဵၼ်ၽႃႇသႃႇၼေႃႈ ဢထိၵႃႉပဵၼ်ၽႃႇသႃႇလၢႆလၢႆဢၼ်ၼႆႉ ယူႇတီႈဢၼ်ၼႆႉၶႃႈလူး ပိူဝ်ႈပဵၼ်ဢၼ်သွၼ်တီႈၽႃႇသႃႇၸိူင်ႉၼႆႁေၵေႃႈ ၵူၼ်းဢၼ်လႆႈၵၢၼ်လီၵႂႃႇႁႃႉ ဢမ်ႇၼၼ်ၵေႃႈ ငိုၼ်းလိူၼ်သုင်ႁႃႉ ၸိူင်ႉၼႆလူး တွင်ႈမီးၶႃႈၼေႃႈ။ ပေႃးပဵၼ်ၵၢၼ်လႆႈ ပေႃးပဵၼ်ငိုၼ်းလိူၼ်သုင်တႄႉၵေႃႈ ဢၼ်ၼႆႉၵေႃႈ တေဢမ်ႇလႆႈထၢမ်ၶႃႈၼေႃႈ တေပဵၼ်လွင်ႈသုၼ်ႇတူဝ်ၶဝ်ဢိတ်းၼႆၶႃႈ။ ၵူၺ်းၵႃႈ ပေႃးပဵၼ်ဝႃႈ လႆႈပဵၼ်ၵၢၼ်ႁႃႉ ၼၼ်ႉၵေႃႈ မေႃလိၵ်ႈၵႂႃႇဢိတ်းဢိတ်းႁေ ယဝ်ႉၵေႃႈ ပဵၼ်ၼႃႈၵၢၼ်ၼႆႉ တေမီးဢေႃႈ။ ဢေႃႈ ပွင်ႇဝႃႈတႄႉၵေႃႈ ဢၼ်မႃးသွၼ်ၼႆႉၼႆၵေႃႈ လႆႈ မိူၼ်ၸိူင်ႉဝႃႈ ႁဝ်းႁဵတ်းၵၢၼ်ၵႅမ်ႈတင်းလႄႈၼေႃႈ ႁဵတ်းၵၢၼ်ၵႅမ်ႈႁေၵေႃႈ ႁဝ်းမႃးသွၼ်ၵၼ်ၼႆၵေႃႈ ႁဝ်းမေႃလိၵ်ႈၵႂႃႇၵေႃႈ လႆႈၵႂႃႇႁဵတ်းၵၢၼ် ဢၼ်ပေႃးၵႅမ်ႈႁႃႉ ဢၼ်ပေႃးႁိူဝ်ႈႁႅင်းႁႃႉ ႁဵတ်းၼႆၵေႃႈ မီးယူႇၶႃႈၼေႃႈ။ ၸႂ်ႈၶႃႈ မိူၼ်ၸိူင်ႉၵူၼ်းယၢမ်ႈႁဵတ်းလၢၼ်ဢႃႁၢၼ်ၼႆၶႃႈၼေႃႈ ဢၼ် ပေႃးမိူၼ်ၸိူင်ႉယၢမ်ႈႁဵတ်းပဵၼ်ၵူၼ်းလၢင်ႉဝၢၼ်ႁႃႉၼႆၵေႃႈ ပေႃးႁဝ်းမေႃဢၢၼ်ႇမေႃတႅမ်ႈမႃးဢိတ်းၼႆၵေႃႈ ႁဝ်းၵေႃႈပဵၼ်ၵူၼ်းႁပ်ႉဢေႃးတိူဝ်းႁႃႉၼႆၵေႃႈ မီးၼၼ်ႉၼႃႇၶႃႈၼေႃႈ။ မၢင်ၵေႃႉၵေႃႈ တေမေႃလိၵ်ႈၶႄႇမႃးဢိတ်းဢိတ်းယဝ်ႉၼႆၶႃႈၼေႃႈ မႃးၵမ်ႉထႅမ်ၵၼ်ၼႆ ထႅင်ႈဢိတ်းၼႆၵေႃႈ လႆႈၵၢၼ်လႆႈငၢၼ်း ဢၼ်ႁဵတ်းပဵၼ်ၸွမ်းထူဝ်း ပဵၼ်ၸွမ်းၼႆၵေႃႈမီးၶႃႈ။ ဢေႃႈၶႃႈ ဢေႃႈၶႃႈ ၼႆ တေႃႈလဵဝ်ၵေႃႈ ႁူင်းႁဵၼ်းသိၼ်ႇၼႆႉၵေႃႈ မၼ်းၵေႃႈတေပဵၼ်လွင်ႈပၢႆးပိင်ႇၺႃႇၼၼ်ႉၼႃႇၼေႃႈ။ ပေႃးၸိူင်ႉၼႆ ၶႂ်ႈထၢမ်တင်းသွင်ၵေႃႉဝႃႈ ယူႇတီႈသုၼ်ႇတူဝ်ၸဝ်ႈၵဝ်ႇသေၼၼ်ႉၼႃႇၼေႃႈ မႃးႁဵတ်းၵၢၼ်တီႈတူင်ႇဝူင်းပၢႆးပိင်ႇၺႃႇၼႆႉၼႆႉ ယုမ်ႇယမ်ၼိူဝ်ပၢႆးပိင်ႇၺႃႇၸိူင်ႉႁိုဝ်ၽွင်ႈႁဵတ်းၼႆၶႃႈ။ ၼွင်ႉၶိူဝ်းတွပ်ႇၵႂႃႇ။ တွပ်ႇ ယုမ်ႇယမ်ၼိူဝ်ပၢႆးပိင်ႇၺႃႇၸိူင်ႉႁိုဝ်ၼႆၶႃႈ။ ဢေႃႈၶႃႈ ၶႃႈၵေႃႈပဵၼ်ၵူၼ်း ၵဵဝ်ႇၶႃႈပၢႆးပိင်ႇၺႃႇမႃးၶႃႈၼေႃႈ ၵေႃႈႁႃလွႆးလွႆးၼၼ်ႉၼႃႇၶႃႈ ႁႃၼႅၼ်ႈ ၼႆႉၵေႃႈႁဵတ်းၵၢၼ်ၸွမ်းပၢႆးပိင်ႇၺႃႇမႃးႁိုင်ၼႃႇၶႃႈၼေႃႈ။ မိူဝ်ႈၵွၼ်ႇၵေႃႈတေသွၼ်လုၵ်ႈဢွၼ်ႇၸွမ်းၶႅမ်ႉၵေႃႇသၢင်ႈၼႆၵေႃႈ ယဝ်ႉၵေႃႈမႃးသွၼ် တေႃႈလဵဝ်ၵေႃႈမႃးသွၼ်ဝႆႉလိၵ်ႈထႆးၼႆၶႃႈၼေႃႈ။ တူဝ်ၶႃႈမိူဝ်ႈတႄႇတႄႇ မိူဝ်ႈၶႃႈပႆႇမႃးသွၼ်လိၵ်ႈထႆးပၼ်ၵူၼ်းလူင်ၼႆၵေႃႈ ၶႃႈပႆႇပေႃးႁၼ်တူဝ်ထူပ်းတႄႉတႄႉဝႃႈ မၼ်းလမ်ႇလွင်ႈၸိူင်ႉႁိုဝ်ၼႃႇၶႃႈၼေႃႈ။ ၶႃႈၵေႃႈဝူၼ်ႉဝႃႈ ႁဝ်းယူႇမိူင်းထႆးၵေႃႈ ႁဝ်းယႂ်ႇမိူင်းၼႆႉႁေၵေႃႈ တေဝႃႈမၼ်းငၢႆႈၼႃႇ ႁဵတ်းၵၼ်ၼႆၵေႃႈ ႁဵတ်းဢမ်ႇလႆႈႁေၼႆၶႃႈၼေႃႈ။ ၵေႃႈတေဝူၼ်ႉဝႃႈ မၼ်းလမ်ႇလွင်ႈၵႃႈလႂ်ႁေၼႆၶႃႈ။ ၶႃႈ ၽိူဝ်ႇၶႃႈမႃးသွၼ်ဢဝ် ၶႃႈတေႁၼ်ၼႆႉ ဢုပ်ႇၸွမ်းလုၵ်ႈႁဵၼ်းလၢႆလၢႆၸုပ်ႈ လၢႆလၢႆ ၶၢဝ်းတၢင်း 2 ပီၼႆႉၶႃႈ ၵေႃႈ ၶႃႈၵေႃႈဝူၼ်ႉဝႃႈ ဢေႃႈ မၼ်းလမ်ႇလွင်ႈတႃႇၸၢတ်ႈပၢၼ်ၶဝ်တႄႉတႄႉၼႆႉၶႃႈ။ မၼ်းၵေႃႈ တႃႇၶဝ်တေၸႂ်ႉ ၸၢတ်ႈပၢၼ်ၵႂႃႇမိူဝ်းၼႃႈႁေၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ယူႇတီႈၼေႃႇၶိူဝ်းလူး တေႃႈလဵဝ် ဢမ်ႇလႆႈၶိုၼ်ႈၸွမ်းၸၼ်ႉၸွမ်ဝႆႉထႅင်ႈဢေႃႈၼႆႉ ႁဝ်းႁၼ်တီႈယူႇတီႈႁဝ်းၶဝ်ၵေႃႈ ၶႂ်ႈမႃးမိူင်းၼႆႉ ပိူဝ်ႈတေဝႃႈပဵၼ် migrant worker တင်းၼႆႉၵေႃႈ ၸင်ႇလႆႈၶဝ်ႈမႃးၼႆႉ ယုမ်ႇယမ်ၼိူဝ်ပၢႆးပိင်ႇၺႃႇဝႆႉၸိူင်ႉႁိုဝ်ၽွင်ႈၶႃႈ။ ၶႃႈ တွၼ်ႈတႃႇၶႃႈတႄႉၵေႃႈ ၶႃႈဝူၼ်ႉဝႃႈ ပၢႆးပိင်ႇၺႃႇၼႆႉ ပဵၼ်လွင်ႈတၢင်းဢၼ်လဵဝ် ဢၼ်တေႁဵတ်းႁႂ်ႈၸၢတ်ႈပၢၼ်ႁဝ်းၶိုၼ်ႈယႂ်ႇလႆႈၶႃႈၼေႃႈ။ ယဝ်ႉၵေႃႈတေပဵၼ်လွင်ႈ ဢၼ်တေႁဵတ်းႁႂ်ႈႁဝ်းပိုတ်ႇႁူပိုတ်ႇတႃလႆႈႁၼ် ၵပ်းလူၵ်ႈႁဝ်းယႂ်ႇမႃးၶႃႈၼေႃႈ။ ယဝ်ႉၵေႃႈ လႆႈႁူႉႁၼ် လႆႈႁၼ် ဝႃႈၸိူင်ႉၼင်ႇဝႃႈ ဝႃႈၸိူင်ႉပိူဝ်ႈႁဝ်းမေႃၽႃႇသႃႇမႃးၼိုင်ႈၽႃႇသႃႇၼႆၵေႃႈ တၢင်းႁူႉႁဝ်းတေၵႂၢင်ႈမႃးၶႃႈၼႃႇ။ ဝႃႈၸိူင်ႉၼင်ႇႁဝ်းမေႃၽႃႇသႃႇဢင်းၵိတ်ႉၼႆ ႁဝ်းၸၢင်ႈၵႂႃႇဢၢၼ်ႇၶၢဝ်ႇလွင်ႈၽႃႇသႃႇဢင်းၵိတ်ႉ ဢၢၼ်ႇတၢင်းႁူႉလွင်ႈၽႃႇသႃႇဢင်းၵိတ်ႉ မၼ်းတေၵႂၢင်ႈမႃးၶႃႈၼႃႇ ပိုတ်ႇႁူပိုတ်ႇတႃၼႃႇၶႃႈ။ ယွၼ်ႉၼၼ်လႄႈ ပိူဝ်ႈႁဝ်းပဵၼ်လႆႈတႄႉၵေႃႈ ၶႂ်ႈႁႂ်ႈသိုပ်ႇႁဵၼ်းတႄႉတႄႉၶႃႈၼႃႇၼေႃႈ။ ႁဵၼ်းဢီႈသင်ၶႂ်ႈႁဵတ်းပဵၼ်ၽႃႇသႃႇ ၶႂ်ႈႁဵၼ်း သၵိလ်ႇဢီႈသင်ၶႂ်ႈၶႃႈၼႃႇၼေႃႈ။ ၶႃႈ ၶႃႈ ၼႆပွင်ႇဝႃႈတႄႉၵေႃႈ ပေႃးမီးသၵိလ်ႇဝႆႉဢၼ်ၼိုင်ႈၵေႃႈ မၼ်းတေၵၢၼ်ၸွႆႈတႃႇၸၢတ်ႈပၢၼ်ႁဝ်းၵႂႃႇမိူဝ်းၼႃႈၼၼ်ႉၼႃႇၼေႃႈ။ ၶႃႈ မၼ်းၵေႃႈတေႁႃၵိၼ်ငၢႆႈ တေဢမ်ႇဢိုပ်းၶဝ်ႈၼၼ်ႉၶႃႈ။ ၵေႃႈ တၢင်း တေမီးထႅင်ႈဢၼ်ၼေႃႈၶႃႈ ဢၼ်တီႈမၢင်ၵေႃႉၵေႃႈတေဝႃႈ ႁဝ်းတေဢမ်ႇပွင်ႇၸႂ်လူး ပေႃးဢမ်ႇလူဝ်ႇႁဵတ်းၵၢၼ် ၵေႃႈ လူဝ်ႇႁႃလဵင်ႉတွင်ႉႁႂ်ႈၼႆၶႃႈၼေႃႈ။ ၶႃႈၵေႃႈပွင်ႇၸႂ်ဢၼ်ၼၼ်ႉၶႃႈ။ ၶႃႈၵေႃႈယႃႉမႃးၼမ်ၼေႃႈ ဢၼ်တီႈ မၢင်ပွၵ်ႈၵေႃႈ လုၵ်ႈႁဵၼ်းၵေႃႈ တေမႃးႁဵၼ်းႁေၵေႃႈ မႃးႁဵၼ်းဢမ်ႇလႆႈဢဝ်ၼႆ ၵွပ်ႈပိူဝ်ႈၵၢၼ်ႁေ ၵွပ်ႈ မၢင်ၵေႃႈမီးၼႃႈႁိူၼ်းၼႆၼႃႇၶႃႈၼေႃႈ။ ပၼ်ႁႃၼႃႈႁိူၼ်း ပၼ်ႁႃၼႃႈၵၢၼ်ၼႆၼႆႉ ၵူၺ်းၵႃႈၶႃႈဝႃႈ မၼ်းလႆႈယူႇၶႃႈၼႆ ၵေႃႈၶတ်းၸႂ် မိူၼ်ၸိူင်ႉၼေႃႈ ၶိူဝ်းၵေႃႈတင်းႁဵတ်းၵၢၼ်ႁေ မႃးႁဵၼ်းလႆႈၼႆၶႃႈ။ ႁဝ်းဝႃႈ ပေႃးႁဝ်းၸႅၵ်ႇၶၢဝ်းယၢမ်းႁဝ်းႁေၵေႃႈ မႅင်ႇဝေးလႃးပၼ်ၼႆႉ ဢိတ်းဢွတ်းႁေ 1 ဝၼ်းၵေႃႈ ႁဝ်းႁဵၼ်းၶႄႈ 2 ၸူဝ်ႈမူင်းၵူၺ်းၼႆၶႃႈ မၼ်းႁဵတ်းလႆႈၼႆၶႃႈ။ ဢၼ်ၼၼ်ႉၵေႃႈ ၶႂ်ႈပၼ်တႃႇၵူၼ်းဢၼ်တီႈ ဝူၼ်ႉဝႃႈ ႁဵတ်းၵၢၼ်ၵေႃႈႁိူဝ်ႉၼႃႇ တေဢဝ်ၶၢဝ်းယၢမ်းလႂ်ၵႂႃႇႁဵၼ်းၼႆၼႃႇၶႃႈ။ ဢေႃႈၶႃႈ လူဝ်ႇမႃးႁွင်ႈႁဵၼ်းၵေႃႈလႆႈၶႃႈၼႃႇ ဝႃႈတဵင်ႈ ႁဝ်းႁဵၼ်းႁင်းၵူၺ်းႁဝ်းၵေႃႈလႆႈၼႆ 1 ဝၼ်းၼႆႉ 1 ၸူဝ်ႈမူင်း 2 ၸူဝ်ႈမူင်းၼႆႉၵေႃႈ ပဵၼ်လႆႈၼႆၶႃႈ။ ဢေႃႈ ၶႃႈ ၶႃႈ ၼႆၶႃႈ။ ၵမ်းလိုၼ်းသုတ်းၶႃႈ ပေႃးသင်ၸိူဝ်ႉဝႃႈ ပေႃးၶႂ်ႈၶဝ်ႈမႃးသွၼ်ၵႂႃႇႁွင်ႈႁဵၼ်းသိပ်း ပေႃးသင်ၸိူဝ်ႉဝႃႈ ၶႂ်ႈမႃးလဵပ်ႈႁဵၼ်းဝႃႈ ပေႃးဢဝ်ဢွၵ်ႇလၢႆးၵၢၼ်ၼႆယဝ်ႉၵေႃႈ မၢင်ၵေႃႉတေမီးၶႂ်ႈမႃးလဵပ်ႈႁဵၼ်းၼႆ တေလႆႈတိတ်းတေႃႇၸိူင်ႉႁိုဝ် ယဝ်ႉၵေႃႈ တေလႆႈသမၵ်ႉၶဝ်ႈမႃးၸိူင်ႉႁိုဝ်ၼႆ သပ်းလႅင်းပၼ်ဢိတ်းၶႃႈ။ ၵေႃႈ ၶဝ်ႈၵႂႃႇၼႂ်းၾဵတ်ႉပုၵ်ႉႁဝ်းၵေႃႈလႆႈၶႃႈၼေႃႈ။ ၾဵတ်ႉပုၵ်ႉၽဵတ်ႉႁဝ်းပဵၼ် Seed Learning Center ၼႆႉ ပဵၼ်လိၵ်ႈဢင်းၵိတ်ႉဝႆႉၶႃႈၼေႃႈ။ ၶႃႈ ႁဝ်းၵေႃႈတေမီး ၽဵတ်ႉႁဝ်းဝႆႉ မီးလိင်ႉႁဝ်းဝႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းမီး တေႃႈလဵဝ်ႁဝ်းမီးဝီႇတီႇဢူဝ်ႇ ဢၼ်သပ်းလႅင်းတႃႇတေသမၵ်ႉဝႆႉဢေႃႈၶႃႈၼေႃႈ။ ယဝ်ႉၵေႃႈ ပေႃးဢမ်ႇပွင်ႇၸႂ် ႁဝ်းၵေႃႈတူၺ်းဢၼ်ၼၼ်ႉၵေႃႈလႆႈၶႃႈ။ ယဝ်ႉၵေႃႈ ႁဝ်းမီးဢၼ်ႁူဝ်ယွႆႈမၼ်း ဢၼ်တီႈတႃႇတေသပ်းလႅင်းဝႃႈ ႁဝ်းမီးလိၵ်ႈယၢင်ႇလၢႆလၢႆ ၶၢဝ်းယၢမ်းလႂ် ဝၼ်းလႂ်ၼႆၶႃႈ။ ၵေႃႈသႃမၢတ်ႈၶဝ်ႈမႃး ႁဝ်းႁပ်ႉတင်းပီၶႃႈၼေႃႈ။ တေဢမ်ႇလႆႈလူဝ်ႇပႂ်ႉဝႃႈ 6 လိူၼ် 3 လိူၼ် ႁႃႉၼႆ သႃမၢတ်ႈၶဝ်ႈမႃးၶႃႈ။ ၵေႃႈ ပေႃးဝႃႈႁၼ်လိင်ႉၼႆၵေႃႈ ၼဵၵ်းၶဝ်ႈမႃးၵေႃႈ သႃမၢတ်ႈမႃးလႆႈၵမ်းလဵဝ်ၶႃႈ။ ဢေႃႈၶႃႈ ယဝ်ႉၵေႃႈ ၶႃႈ ပႂ်ႉတၢင်းႁူင်းႁဵၼ်းၵပ်းသိုပ်ႇၵႂႃႇႁႂ်ႈၼၼ်ႉၶႃႈၼေႃႈ ဝႃႈတေလႆႈၶိုၼ်ႈႁဵၼ်းမိူဝ်ႈလႂ်ၼႆၶႃႈ ဝၼ်းလႂ်ၼႆၶႃႈ။ ဢေႃႈ ပေႃးသင်ၸိူင်ႉၼၼ်ၵေႃႈ သမၵ်ႉမႃးလႆႈ ဢမ်ႇလူဝ်ႇပႂ်ႉမိူဝ်ႈၶၢဝ်းယၢမ်းလႂ် ဢၼ်ၼႆႉ ပွၵ်ႈပိူၼ်ႈၼႆႉ တၢင်းႁူင်းႁဵၼ်းတေဢမ်ႇလႆႈပရၵၢတ်ႇဝႃႈ တေႃႈလဵဝ်တေႁပ်ႉဢဝ် ဢၼ်ၼၼ်ႉၼႆၶႃႈၼေႃႈ။ ဢၼ်ၼႆႉတႃႇသိတ်ႉၶႃႈၼေႃႈ။ ၶႃႈ ၶႃႈ သမၵ်ႉမႃးလႆႈတႃႇသေႇ ၵူၺ်းၵႃႈဝႃႈပဵၼ် GED ၼႆႉ တေလႆႈၸွမ်းၶၢဝ်းယၢမ်းမၼ်းၶႃႈ။ မၼ်းၵေႃႈတေ ၽူတ်ႉပဵၼ် ၶိင်ႇၼႆႉႁဝ်းႁပ်ႉ ၶိင်ႇၼႆႉႁဝ်းလိူၵ်ႈလုၵ်ႈႁဵၼ်းၼႆၼၼ်ႉၶႃႈ။ ဢေႃႈ ပေႃးၸိူင်ႉၼႆ တေႃႈလဵဝ် လူဝ်ႇ GED တွင်ႈတိုၵ်ႉပိုတ်ႇဝႆႉယူႇၶႃႈၼႆႉ။ တေႃႈလဵဝ်ၶႃႈ တေႃႈလဵဝ်ၵေႃႈ တိုၵ်ႉပိုတ်ႇႁပ်ႉဝႆႉ တေႃႇထိုင်ဝၼ်းထီႉ 28 ၶႃႈၼေႃႈ။ ၵေႃႈသမၵ်ႉမႃးလႆႈ တေႃႇထိုင်ဝၼ်းထီႉ 28 လိူၼ်ၼႆႉၶႃႈၼေႃႈ။ ဢေႃႈ ပေႃးၸိူင်ႉၼႆတႄႉၵေႃႈ တေႃႇထိုင်လိူၼ်ၼႆႉသဵင်ႈ ၽႂ်ၶႂ်ႈၶိုၼ်ႈ GED ႁဵတ်းၼႆၼႆႉ ၽႂ်ၶႂ်ႈၶိုၼ်ႈၸၼ်ႉၸွမ် တႃႇတေၶိုၼ်ႈၸၼ်ႉၸွမ် ပိူၼ်ႈဢမ်ႇမီး GED ၵေႃႈ မၼ်းၵေႃႈသမ်ႉလႆႈၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈၼႆႉ သင်ၸိူဝ်ႉဝႃႈ ၽႂ်ၶႂ်ႈၶိုၼ်ႈ GED တႃႇတေၶိုၼ်ႈၸၼ်ႉၸွမ် မီးယိူင်းဢၢၼ်း တႃႇတေၶႂ်ႈၶိုၼ်ႈၸွမ်ထႅင်ႈၼႆၵေႃႈ ပႆသမၵ်ႉၵႂႃႇလႆႈ ထိုင်တေႃႇလိူၼ်သဵင်ႈၼႆႉ ႁဵတ်းၼႆၼႆၶႃႈ။ ၸႂ်ႈၶႃႈ။ ၵေႃႈၶႃႈၼႆႉ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶဝ်မႃးဢုပ်ႇဢူဝ်းၵၼ် လွင်ႈၵူၼ်းႁႅင်းၵၢၼ်ယၢၼ်မိူင်းလႄႈ ယဝ်ႉၵေႃႈ လွင်ႈၽႂ် လွင်ႈပၢႆးပိင်ႇၺႃႇ ပိူဝ်ႈဢဝ်ပၢႆးပိင်ႇၺႃႇၼႆႉ ႁဝ်းၶဝ်တေၸၢင်ႈႁဵတ်းၶိုၼ်ႈယႂ်ႇတၢမ်ႇ မိူဝ်းၼႃႈႁဝ်းၶဝ်လႆႈ ႁဵတ်းၼႆၼႆၵေႃႈ ႁဝ်းဝူၼ်ႉဝႃႈ မႃးလႆႈမႃးဢုပ်ႇဢူဝ်းၵၼ်ၼၼ်ႉၼႃႇၼေႃႈ။ ဝူၼ်ႉဝႃႈၵေႃႈတေလႆႈ ပိူဝ်ႈၽႂ်မႃးထွမ်ႇၺႃးၼႆၵေႃႈ ဝူၼ်ႉဝႃႈၵေႃႈတေလႆႈတၢင်းႁူႉဢၼ်ၼိုင်ႈၵႂႃႇယူႇ ယဝ်ႉၵေႃႈတေၶႂ်ႈႁဵတ်းႁႂ်ႈၸၢတ်ႈပၢၼ်ႁဝ်းၶိုၼ်ႈယႂ်ႇၵႂႃႇ ဢဝ်တီႈယိပ်းၵမ်တီႈပၢႆးပိင်ႇၺႃႇႁေၵေႃႈ တေၶႂ်ႈဝူၼ်ႉႁၼ်ထိုင်လႆႈၸိူင်ႉၼႆယူႇၼႆၵေႃႈ ဢၼ်မႃးဢုပ်ႇပၼ်မိူဝ်ႈၼႆႉၵေႃႈ ယိၼ်းၸူမ်းတင်းသွင်ၵေႃႉၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။